ဢၼ်လီၸူမ်းၸွမ်း ၸုမ်းလုၵ်ႉၽိုၼ်ႉ ဢၼ်တိုၵ်းသိုၵ်းမၢၼ်ႈၼႆၼေႃႈ။ ၵူၺ်းၵႃႈ ဢၼ်လီၼႅင်ႈၸႂ်တႄႉ ပဵၼ်ပီႈၼွင်ႉၵူၼ်းၶိူဝ်းတႆးႁဝ်း ၵူၼ်းမိူင်းတႆးႁဝ်း ဢၼ်လႆႈတုၵ်ႉၶၶၢမ်ႇ တၢမ်ႇၽေးပၢင်တိုၵ်း ယွၼ်ႉသိုၵ်းႁဝ်း ဢမ်ႇလႆႈလွင်ႈလႆႈတႃ ဢမ်ႇႁဵတ်း ဢမ်ႇတိုၵ်းတႄႉ ဢမ်ႇႁဵတ်းတႄႉၼႆၼေႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းမၢၼ်ႈ တီႈၼွင်ၶဵဝ် ဝၢၼ်ႈတွင်ႇၶမ်း မၼ်းၵေႃႈ တၢင်း TPF ၶဝ် TNLA ၶဝ်ၵေႃႈ သိမ်းလႆႈယဝ်ႉတူဝ်ႈလီငၢမ်းယဝ်ႉၼႆၼေႃႈ။ ယဝ်ႉယႃႇၵႂႃႇၼႂ်းမိုဝ်းပိူၼ်ႈထႅင်ႈယဝ်ႉ ၼိုင်ႈတီႈ။ ၵမ်းၼႆႉတႄႉ တေသိုပ်ႇၵႂႃႇၼေႃႈ လႄႈၵေႃႈ တေတိုၵ်းဢဝ်လႄႈ ပိူၼ်ႈတေသိုပ်ႇတိုၵ်းဢဝ်လႄႈ ပိူၼ်ႈတႄႉၵေႃႈ ပိူၼ်ႈၵေႃႈႁတ်းတိုၵ်းႁတ်းတၢႆ ပိူၼ်ႈၵေႃႈသူႈတႄႉ ၵေႃႈဢၢမ်းၼမ်ႉၸႂ်ပိူၼ်ႈ ဢၼ်ပိူၼ်ႈႁတ်းတိုၵ်းတႄႉ ပိူၼ်ႈႁဵတ်းသိုၵ်းၵေႃႈ ပိူၼ်ႈၵေႃႈႁဵတ်းတႄႉ ပိူၼ်ႈၵေႃႈႁဵတ်း တႃႇႁႂ်ႈၸိူဝ်ႉၶိူဝ်းပိူၼ်ႈပေႃးလႆႈလီ ဢၼ်ပိူၼ်ႈမီးမိူင်းမီးယၢင်ႇမီးၵေႃႈ တိုၵ်ႉယူႇတႂ်ႈမိုဝ်းမၢၼ်ႈ ဢၼ်ဝႃႈ ပေႃးယူႇတႂ်ႈမိုဝ်းမၢၼ်ႈ မၢၼ်ႈၵေႃႈတိုၵ်ႉဢမ်ႇၸႂ်ႈၵူၼ်းလီဢေႃႈလူး မၢၼ်ႈၼႆႉ ႁဝ်းတိုၵ်ႉဢမ်ႇပၼ်ႁႅင်းဢေႃႈ။ ပေႃးမၢၼ်ႈၼႆႉၼႃႇ မၼ်းလူတ်းလူၼ်ႉ ၶူၼ်ႉလူမ်ႉပႅတ်ႈယဝ်ႉ။ ၵူၺ်းၵႃႈဝႃႈ တေပိၼ်ႇပေႉ ဢၼ်ၼၼ်ႉပဵၼ်ထႅင်ႈမဵဝ်းၼိုင်ႈ။ ဝၼ်းမိူဝ်ႈၼႆႉ ဢၼ်တေၶၢမ်ႇၸၢၵ်ႇမၢၵ်ႇ ၶၢမ်ႇၶီႈသူမ်ႈမၼ်းၼႆႉ ပဵၼ်ပီႈၼွင်ႉၵူၼ်းမိူင်းတႆး ဢမ်ႇၸႂ်ႈမႃးသေသိုၵ်းတႆးၶႃႈၼႃႇ။ သိုၵ်းတႆးႁဝ်းသမ်ႉႁဵတ်းသင်ယူႇ။ ပိူၼ်ႈတႆႈၼႃႈတီႈ ပိူၼ်ႈၶၵ်ႉဢႃႈ ၶၵ်ႉဢႃႈ ၶၵ်ႉဢႃႈ တီႈၼႆႈ ႁဝ်းသမ်ႉယူႇၶျူၺ်းၶျူၺ်း မိူၼ်ငူးလိူမ်ပႂ်ႉၶွၼ်ႉ ယူႇလၢႆလၢႆ မိူၼ်ငူးလိူမ်ပႂ်ႉၶွၼ်ႉ ဢမ်ႇႁဵတ်းသင်။ ဢၼ်ႁဵတ်းၵေႃႈ ၶိုဝ်းၵုမ်ႇမႃးႁႃတိုၵ်းၵၼ်ၶိုၼ်း မႃးႁႃသွၵ်ႈႁႃၵဝ်းယႃႉၵၼ်ၶိုၼ်း တၢင်းပွတ်းၸၢၼ်းၼႆႉၼေႃႈ။ ပွတ်းႁွင်ႇ ႁဝ်းလိုပ်ႈၵၼ်ၵႂႃႇပၢႆႈသေယဝ်ႉၵေႃႈ ႁဝ်းၵေႃႈဢမ်ႇဢဝ်ယၢင်ႇတီႈယူႇလႆႈ လႆႈတႅၼ်းယၢင်ႇလႆႈသေမဵဝ်း။ သိုၵ်းၶူဝ်းၶဵဝ်ၵေႃႈ ဢမ်ႇယူႇလႆႈသေတီႈ တီႈၶဝ်လိုပ်ႈမၼ်း။ ဝၼ်းမိူဝ်ႈၼႆႉ တီႈယူႇၵဝ်ႇၶဝ်ၵေႃႈ ႁဝ်းဢမ်ႇၵိုတ်းသင်ဢႃႈ ပိူၼ်ႈလိုပ်ႈပႅတ်ႈသဵင်ႈမူတ်း။ ဢၼ်ၼၼ်ႉၼႃႇ ဢၼ်လႄႈ လီၸႂ်လဵၵ်ႉၶေႃးၶူမ်ၸွမ်း ၵူၼ်းၶိူဝ်းတႆး ပီႈၼွင်ႉတႆးႁဝ်း ဢၼ်ပဵၼ်မီးတပ်ႉသိုၵ်း SSPP ဝၢၼ်ႈႁႆး ႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင် ၼမ်သေၵူႈၸုမ်း လုၵ်ႉၽိုၼ်ႉၵူႈၸုမ်းၸုမ်း။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၶူတ်ႉႁူဝ်မိူၼ်တဝ်ႇ မေႃပဝ်ႇပဝ်ႇသူတ်ႉသူတ်ႉ ႁၢႆႉတေႃႇၵူၼ်းၶိူဝ်းတႆး ႁၢႆႉတေႃႇဝၢၼ်ႈမိူင်းတႆး ယႃႉၸိူဝ်ႉၶိူဝ်းတႆးၶိုၼ်း သိၵ်ႇၽႅၼ်ႇလိၼ်မိူင်းတႆး ပၼ်ဢူၺ်းလီၶဝ် ဢၼ်ဝႃႈၼၼ်ႉ မၼ်းၵေႃႈၸႅင်ႈလႅင်းယဝ်ႉ ၵူၼ်းမိူင်းတႆးၵေႃႈ တေႁူႉတေႁၼ်ယူႇ ဝၼ်းမိူဝ်ႈၼႆႉ ဝႃႈၸုမ်းလႂ်ပဵၼ်သင်။ ဝၼ်းမိူဝ်ႈၼႆႉ ပိူၼ်ႈသိုပ်ႇၵႂႃႇတၢင်းၼႃႈ ၶၢၵ်ႈၼႃႈတီႈၵႂႃႇ ၵမ်းဢိတ်း ၵမ်းဢိတ်း ၵမ်းပဵင်း ၵမ်းပဵင်း ၵူၺ်းႁဝ်းသမ်ႉၼင်ႈယူႇလၢႆလၢႆသေ ၵႃႈလႂ်ၵဵပ်းၶွၼ်ႇလႆႈၵေႃႈၵဵပ်း ၵႃႈလႂ်ၵဵပ်းၵူၼ်းၵေႃႈၵႃႈၵဵပ်း ၵႂႃႇႁႃၵဝ်းၵူၼ်းဝၢၼ်ႈၵူၼ်းမိူင်း တီႈတီႈ ၵႂႃႇတဵၵ်းၶၢၼ်းၵူၼ်းမိူင်း ပႂ်ႉယၢမ်းပႂ်ႉသင် ၵႂႃႇတဵၵ်းၶၢၼ်းႁႂ်ႈၵူၼ်းမိူင်း ထၢမ်ၶၢဝ်ႇၵူၼ်းၶူဝ်းလၢႆး ဝႃႈပေႃႈမႄႈၶူဝ်းလၢႆး ပီႈၼွင်ႉၶူဝ်းလၢႆး ယူႇၵႃႈလႂ် ၵႂႃႇမတ်ႉမတ်ႉတီႉတီႉပေႃႉပေႃႉ တဵၵ်းၶၢၼ်းၶိင်းၵၢင်ႉၶိင်းႁဵင် မၢၵ်ႇတႅၵ်ႇၵႃႈလႂ်ၵေႃႈ ၵႂႃႇၵဝ်းၵႃႈၼၼ်ႉၼႆႉ။ ဢၼ်ၼႆႉပဵၼ်တၢင်းႁၢႆႉသိုၵ်းတႆးႁဝ်း တၢင်းႁၢႆႉသိုၵ်းတႆးႁဝ်း ၼႂ်းၸုမ်းဢၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဝၼ်းမိူဝ်ႈၼႆႉ ၼႂ်းတၢင်းႁၢႆႉ ႁၢႆႉတေႃႇၵူၼ်းမိူင်းတႆး ႁၢႆႉတေႃႇၸိူဝ်ႉၶိူဝ်းတႆး ႁၢႆႉတေႃႇၼိူဝ်ႉလိူတ်ႈၸိူဝ်ႉၶိူဝ်းတႆး။ ယႃႇပေဝႃႈႁဝ်းပိူၼ်ႈသႄႉၶႃႈၼႃႇ။ ဢၼ်ၼၼ်ႉပဵၼ်လွင်ႈတႄႉမၼ်း သူၵေႃႈတွင်ႈလူဝ်ႇယွမ်းႁပ်ႉ ၵွပ်ႈသူႁဵတ်းတႄႉ။ ႁဵတ်းသင်လႄႈ ဢမ်ႇႁဵတ်းတႄႉၼႆ ႁဵတ်းသင်လႄႈ ပၼ်ၼၼ်ႉၼႆ ပေႃးဢူၺ်းလီၼႆႉ ၶဝ်ၵႂႃႇတိုၵ်းၵၼ်ၵႃႈလႂ် ပဵၼ်ယၢင်ႇၼႆ ဢဝ်ၶဝ်တၢႆၵႂႃႇ ၶဝ်ဢမ်ႇတွၼ်ႉတွပ်ႇတွၼ်ႉတႅၼ်းၼႆ ဝႃႈယွပ်ႇပႅတ်ႈၵေႃႈယွပ်ႇမႃး မႃးယဵပ်ႉပေႉပေႉ ယိုဝ်းပႅတ်ႈ ၶဝ်ဢမ်ႇႁဵတ်းၶႃႈ။ ၵူၺ်းၵႃႈ ပေႃးတႆးတႄႉ ၶဝ်ႁဵတ်းဢႃႈ။ ယွမ်းသိုၵ်းၵေႃႈယဝ်ႉ ၵေႃႈႁၼ်မႃး ၵမ်းၼႆႉ တႃႇတၢဝ်းလူး။ မိူင်းတႆးပွတ်းႁွင်ႇၵေႃႈ ႁၼ်မႃးယဝ်ႉ ဝၼ်းမိူဝ်ႈၼႆႉ ဢမ်ႇၸႂ်ႈမႃးသႄႉမၼ်းၼႆႉ။ ႁဵတ်းသင် ႁဝ်းဢမ်ႇၶိုၼ်ႈၼႃႈလႆႈ ဢၼ်ဝႃႈၼၼ်ႉ ၵေႃႈပေႃးဝႃႈ ႁဝ်းဢမ်ႇၶိုၼ်ႈၵႂႃႇတၢင်းၼႃႈလႆႈ ၵေႃႈဝႃႈ ၵေႃႈၵၢၼ်မိူင်းႁဝ်းၵေႃႈ ႁၼ်ငိုၼ်းပဵၼ်ယႂ်ႇ ဢဝ်ဢူၺ်းလီပဵၼ်ယႂ်ႇ ႁဵမ်ၵႃႈႁၼ်ငိုၼ်း ပေႃးလႆႈငိုၼ်းၵေႃႈ ၵူၼ်းလူင်ၵေႃႈ ၵျေႃႇယူႇၼိူဝ်ပလၢင်ႇသႅင် ဢမ်ႇၶႂ်ႈတူၺ်းလူင်းမႃးတီႈတႅမ်ႇ ဢမ်ႇၶႂ်ႈတူၺ်းၼိူဝ်ၵိူၼ်းၸိူဝ်ႉၶိူဝ်း။ ပေႃးတူဝ်ၵဝ်ႇလႆႈငိုၼ်းလႆႈယၢင်ႇၵေႃႈ မီးငိုၼ်းမီးၶမ်းၵေႃႈ ပေႃးယဝ်ႉ ဝူၼ်ႉၸႂ်လႆႈၵူၺ်း ပၢႆးဝူၼ်ႉႁဝ်းၵေႃႈလႆႈၵူၺ်း မၼ်းၵေႃႈဢမ်ႇတၢင်ႇၼႃႈလႆႈ။ ပေႃးမီးငိုၼ်းမီးၶမ်း မီးလူတ်ႉမီးၵႃး မီးဢုတ်ႉၸႃႇပိတ်ႉၸေး မီးငိုၼ်းမီးၶမ်းၼႃႇ မၼ်းၵေႃႈ လွင်ႈတႃႇတေတုၵ်ႉၶ တေတိုၵ်း ဢၼ်ဝႃႈၼႆႉ ၶဝ်ပၢင်တိုၵ်းတိုၵ်းတိုၵ်းဝႃႈၼႆႉ ဢမ်ႇမီး။ မၼ်းပဵၼ်ဢၼ်ဝၼ်းမိူဝ်ႈၼႆႉ ပိူၼ်ႈၸႂ်ႉႁဵတ်းသင်ၵေႃႈႁဵတ်း ပိူၼ်ႈၶၢမ်ႇႁဵတ်းသင်ၵေႃႈႁဵတ်း ပိူၼ်ႈၵူၼ်းမိူင်းၶႂ်ႈပွင်ႉၵေႃႈၶႂ်ႈပွင်ႉ ၶႂ်ႈလႃႇၵေႃႈၶႂ်ႈလႃႇ ၵေႃႈဢမ်ႇမႃးသႂ်ႇၸႂ်။ ၵုမ်ႇႁဵတ်းဢၼ်မၼ်းဝူၼ်ႉလႆႈၵူၺ်း ဢၼ်ၶဝ်ဝူၼ်ႉဝႃႈ ပေႃးၵေႃႈႁဵတ်းယဝ်ႉၵေႃႈ တေပဵၼ်ၸိူင်ႉၼႆ ၵေႃႈတေမီးငိုၼ်းမီးၶမ်း ၵေႃႈတေလႆႈၵႃႈၼႆႉၵႃႈၼႆႉ ဝူၼ်ႉၵႃႈၼႆႉၵူၺ်း မၼ်းဝူၼ်ႉတႃႇတေဝႃႈ ၵဝ်ႁဵတ်းသိုၵ်းမႃးၼႆႉ မိူဝ်ႈၼႆႉ ပိူၼ်ႈလုၵ်ႉၽိုၼ်ႉၵၼ်ႁႅင်း ၵဝ်သမ်ႉၵႂႃႇလႅၼ်ႈၸွမ်းၵူၼ်းမၢၼ်ႈၼႃႇ ၵဝ်သမ်ႉၵႂႃႇလႅၼ်ႈၸွမ်းၵူၼ်းပိူၼ်ႈၼႃႇ ပိူၼ်ႈၵူၼ်းမိူင်းဝႃႈၵွၼ်ႇၼႃႇ ၼႆႉၵေႃႈ ၵဝ်ဢမ်ႇႁူႉၸၢင်ႈဢၢႆႁႃႉ မီးပၢႆးဝူၼ်ႉတႃႇတေဢၢႆဢိတ်းၼႃႇၼႆႉ ဝၼ်းမိူဝ်ႈၼႆႉ ပေႃးဢမ်ႇဢၢႆၵေႃႈ ၵေႃႈဢမ်ႇၸၢင်ႈႁဵတ်းဝႃႈႁိုဝ်ထႅင်ႈဝႃႈ ဢမ်ႇၸႂ်ႈမႃးသႄႉမႃးၼႄး လွင်ႈၼႆႉပဵၼ်လွင်ႈတႄႉမၼ်း သူၵေႃႈလူဝ်ႇယွမ်းႁပ်ႉ ၵေႃႈမၼ်းပဵၼ်ၼၼ်တႄႉ။ တပ်ႉသိုၵ်းတႆးဝၼ်းမိူဝ်ႈၼႆႉ ဢမ်ႇၵၢင်လႂ် တမ်ႇဝႃႈၸုမ်းလႂ်ၵေႃႈယဝ်ႉဝႃႈ ဢမ်ႇၵၢင်တၢင်းၼႃႈလႆႈ ၶမ်မႂ်ႇႁဵတ်းၼၼ် ယဵၼ်ယဵၼ်ႁဵတ်းၼၼ်ၼႃႇ။ ၼႃႈတီႈႁဝ်း ဢၼ်ႁဝ်းၵုမ်းၵမ်ၼၼ်ႉၵေႃႈ ပေႃးၵုမ်ႇႁဵတ်းၼႆလီလီၵေႃႈ ၸဝ်ႈသိုၵ်းမၢၼ်ႈ ပိူၼ်ႈယင်းၵူၼ်ႇပင်းလႆႈဢႃႈ။ ပေႃးပိူၼ်ႈႁဵတ်းတႄႉၼႃႇ ပေႃးႁဝ်းႁူမ်ႈၵၼ်တႄႉ တိုဝ်ႉတၢင်းပၼ်မႃး ႁႂ်ႈႁဝ်းသမ်ႉႁူမ်ႈၵၼ်လႆႈ။ ပေႃးႁူမ်ႈၵၼ် ဝၼ်းမိူဝ်ႈလဵဝ်ၼႆႉ ႁဝ်းတိုၵ်းၼႆႉ ပွတ်းႁွင်ႇသူ ဢဝ်ၶႂ်ႈၶိုၼ်းၵေႃႈ ပိူၼ်ႈၼၼ်ႉလႆႈ ယၢင်ႇတီႈတေၵိုတ်းဝႃႈ သွင်သၢမ်ဝဵင်း သိုၵ်းတႆးႁဝ်းၼႆႉ တိုၵ်းဢမ်ႇတွၼ်ႈသုမ်းၽႂ်။ ပေႃးလွင်ႈႁၢႆႉၼႆႉၼႃႇ ၵူၺ်းၵႃႈ ၵူၼ်းလူင်မၼ်း မၼ်းႁဵတ်းတႄႉ တပ်ႉသိုၵ်းၵၼ်ၵူၼ်းဝၢၼ်ႈလႄႈ ႁဝ်းၵေႃႈပၼ်ႁႅင်း ႁဝ်းၵေႃႈဝႃႈ ၼမ်ႉၸႂ်တႆးႁဝ်းၼႆႉ မၼ်းၵေႃႈတိုၼ်းႁတ်းႁၢၼ် တွၼ်ႈယွမ်းသုမ်းၽႂ်ၵွၼ်ႇၼႃႇ။ ပေႃးလွင်ႈတိုၵ်းၶဝ် ပၢင်တိုၵ်းမိူဝ်ႈလႂ်ၵေႃႈယဝ်ႉဢႃႈ ၵေႃႈႁၼ်မႃးတင်းၼမ်ဢေႃႈ ပၢင်တိုၵ်းမိူဝ်ႈလႂ်ၵေႃႈ ၵူၺ်းၵႃႈဝႃႈ ဢၼ်ႁဝ်းသုမ်းပိူၼ်ႈၼႆႉ ယွၼ်ႉပိူဝ်ႈႁဝ်းဢမ်ႇၽွမ်ႉၵၼ်သေ ႁဝ်းဢဝ်မႃႇၼဢတ်ႉတပဵၼ်ယႂ်ႇ ႁဝ်းဢဝ်ပၢႆးဝူၼ်ႉ ၵႅပ်ႈၵႅပ်ႈဢၼ်ႁဝ်း ပဵၼ်ၵူၼ်းလူင်ဢႃႈလႄႈ ယူႇၼိူဝ်ပလၢင်ႇငိုၼ်းပလၢင်ႇၶမ်းဢႃႈလႄႈ ဢမ်ႇၶၢမ်ႇၶႂ်ႈၶၢမ်ႇတုၵ်ႉၶၵူဝ် လုၵ်ႈလၢင်းလၢင်းမေးလႆႈတုၵ်ႉၶၵူဝ် မၼ်းဝူၼ်ႉမူၼ်ႈဝူၼ်ႉၼမ်ၼႃႇ ဝူၼ်ႉၸႂ်လီၼႃႇ ဝူၼ်ႉတီႈမၼ်းၵေႃႈ ပိူၼ်ႈမႃးပေႉၵိၼ်ႁဝ်း ယွၼ်ႉၵူၼ်းလူင်ႁဝ်းပဵၼ်ၵူၼ်းၸိူင်ႉၼႆ ၵေႃႈပေႃးၸႂ်ႈ ထတ်းသၢင်တူၺ်းဝၼ်းမိူဝ်ႈၼႆႉ သင်သူတိုၵ်ႉပဵၼ်ၼႆယူႇတႄႉ ႁဵတ်းငူးလိူမ်ပႂ်ႉၶွၼ်ႉ ၸုမ်းၽႂ်ၸုမ်းမႂ်း ႁဵတ်းၽႂ်ႁဵတ်းမၼ်းတႄႉ တီႈၽၢင်ႁူဝ်ၵေႃႈဢမ်ႇမီးၶႃႈ။ တႃႇတေၵႂႃႇတၢင်းၼႃႈၼႆႉ ဢမ်ႇႁၼ်ၼေႃႈ ဢမ်ႇႁၼ်သႅင်လႄႈ ၵူၼ်းမိူင်းတႆးၵေႃႈ တေတုၵ်ႉၶ တႄႉတၢင်းၼႃႈၼႆႉ တေမိူၼ်ႁိုဝ် ဢမ်ႇမီးၽႂ်ႁူႉၶႃႈ ၼႂ်းဝၼ်းမိူဝ်ႈၼႆႉ။ သိုၵ်းမၢၼ်ႈတေဢဝ်လၢႆးလႂ်ၵေႃႈ ဢမ်ႇမီးၽႂ်ႁူႉ။ တေႃႈလဵဝ် ၶဝ်ၵေႃႈၸႂ်ႉယဝ်ႉလႃႈၼႆ ၶဝ်ၵေႃႈမၢၼ်ႈ ဝၼ်းမိူဝ်ႈၼႆႉ ၶဝ်ယူႇပႄႉၼိူဝ်လိၼ် ၶဝ်တေႁႆႈၼိူဝ်ၵႃႈႁၢဝ်တႄႉၵမ်းၼႆႉ ဢၼ်တေၼႃႇလႄႈ ပီႈၼွင်ႉၵူၼ်းမိူင်းတႆးႁဝ်း ယွၼ်ႉပိူဝ်ႈၼႃႈတီႈသိုၵ်းတႆးႁဝ်းၼႆႉ ႁဝ်းဢမ်ႇၵႅတ်ႇၶႄၼႃႈတီႈႁဝ်း။ ပေႃးႁဝ်းဢဝ်ၼိူဝ်ႁဝ်းၵႂႃႇတိုၵ်းၵၼ်ၼႆႉ ပေႃးႁဝ်းလိုမ်းဢွၼ်ၵၼ်လႄႈ ႁဝ်းပၼ်ပိူၼ်ႈၼႆႉ ဢၼ်ၼႆႉပဵၼ်ပိုၼ်းဢၼ်ႁၢႆႉလူင်ပုၼ်ႉၼႃႇ ၸိူဝ်ႉၶိူဝ်းတႆး ထႅင်ႈပၢၵ်ႇပီ 10 ပီ ဝၼ်းၼႆႉ တေသိုပ်ႇလၢတ်ႈၵၼ်ဝႃႈ တေႃႇထိုင်ဝၼ်းမိူဝ်ႈၼႆႉ ဢၼ်သူႁဵတ်းဝၼ်းမိူဝ်ႈၼႆႉၼႃႇ ၵေႃႈယႃႇထတ်းသၢင်တူၺ်းၶႃႈ။ မႂ်ႇသုင်ၶႃႈ။